ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ သွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ ၵွၼ်ႇတေၶဝ်ႈသွၼ်ၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈၵူမ်ႇႁၼ်ၶႃႈၼေႃႈ ယဝ်ႉၵေႃႈ တိုၼ်းသျႄးဝႆႉၼႂ်းၾဵတ်ႉပုၵ်ႉ တူဝ်ၸဝ်ႈၵဝ်ႇၶႃႈၼေႃႈ။ ပေႃးႁဝ်းတၼ်းၶိုၼ်းၼႆၵေႃႈ တေလႆႈမႃးသွၼ်ၶိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ သွၼ်ၸွမ်းၵၼ် ဝၼ်းၼႆႉ ပၼ်ဢွတ်ႇၶႃႈၼေႃႈ။ ဢေႃႈၶႃႈ မၢႆ 1 ၶႃႈၼေႃႈ။ ၸ ဢေတၢင်ႇ မ ၽႅတ်ႈ ၸဵမ်၊ ၸ ဝ ၽႅတ်ႈ ၸမ်ႈတႂ်ႈ ၸဝ်ႉ၊ ၸဵမ်ၸဝ်ႉ။ လ ဢႃ ယၵ်းၶိုၼ်ႈ လႃႈ၊ ၸဵမ်ၸဝ်ႉလႃႈ။ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ ၸဵမ်ၸဝ်ႉလႃႈဝႆႉ။ ထ ဢႃ ယၵ်းၸမ်ႈ ထႃႈ၊ ၸဵမ်ၸဝ်ႉလႃႈဝႆႉထႃႈ။ ၶေႃႈ 2 ၸ တိတ်းသွင် ဝ ၽႅတ်ႈ ယၵ်းၶိုၼ်ႈ ၸူဝ်ႈ၊ ၵ ဢႃ ယၵ်းၶိုၼ်ႈ ၵႃႈ၊ ၸူဝ်ႈၵႃႈ။ ၾ ဢႃ ၸမ်ႈတႂ်ႈ ၾႃႉ၊ ၸူဝ်ႈၵႃႈၾႃႉ။ ပ ၵႆၶိုၼ်း ယၵ်း ပႆ၊ ၸူဝ်ႈၵႃႈၾႃႉပႆ။ ၵ ဢေတၢင်ႇ မ ၽႅတ်ႈ ၸမ်ႈ ၵဵမ်ႈ၊ ၸူဝ်ႈၵႃႈၾႃႉပႆၵဵမ်ႈ။ ၶေႃႈ 3 ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ ဢေသတႃႉ တေ၊ ႁဝ်းတေ။ သ ဢေတၢင်ႇ မ ၽႅတ်ႈ ၸမ်ႈ သဵမ်ႈ၊ ႁဝ်းတေသဵမ်ႈ။ မ ၵႆၶိုၼ်း ၸမ်ႈတႂ်ႈ မႆႉ၊ ႁဝ်းတေသဵမ်ႈမႆႉ။ ႁ တိတ်းသွင် ဝ ၽႅတ်ႈ ၸမ်ႈတႂ်ႈ ႁူဝ်ႉ၊ ႁဝ်းတေသဵမ်ႈမႆႉႁူဝ်ႉ။ ၶေႃႈ 4 ႁ ဢႃ ႁႃ၊ ယ တၢင်ႇ မ ၽႅတ်ႈ ယိမ်၊ ႁႃယိမ်။ ၽ ဢႃ ၸမ်ႈတႂ်ႈ ၽႃႉ၊ ႁႃယိမ်ၽႃႉ။ ဢေသလႃႉ ယၵ်းၸမ်ႈ လႄႈ၊ ႁႃယိမ်ၽႃႉလႄႈ။ သ ဢေတၢင်ႇ မ ၽႅတ်ႈ သဵမ်၊ ႁႃယိမ်ၽႃႉလႄႈသဵမ်။ ၶေႃႈ 5 ႁ ၵၢင်ႇၵိင်ႇၶႃႈၼေႃႈ။ ပေႃးဝႃႈ ႁ ပေႃးဝႃႈပဵၼ်လိၵ်ႈတႆးၵဝ်ႇၶႃႈၼေႃႈ တေႁွင်ႉဝႃႈ ၵ ၵႂၢႆး တ ၵႂၢႆးၼိူဝ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ႁွင်ႉလိၵ်ႈတႆးမႂ်ႇၶႃႈ။ ႁ ၵၢင်ႇၵိင်ႇ ယၵ်းၸမ်ႈ ႁႂ်ႈ။ ပေႃးဝႃႈၽႂ်သွၵ်ႈႁၼ်ၶႃႈၼေႃႈ တူဝ်ယွႆႈမၼ်းၶႃႈ ၶဝ်ႈတီႈၼႂ်းယူႇထုပ်ႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈတီႈၸိုဝ်ႈတႅမ်ႈမၼ်းၼႆၶႃႈၼေႃႈ တေႁၼ်တီႈၼႂ်းယူႇထုပ်ႉၶႃႈ။ ၶေႃႈ 5 ၶႃႈၼေႃႈ။ ႁ ၵၢင်ႇၵိင်ႇ ယၵ်းၸမ်ႈ ႁႂ်ႈ၊ ဢေသပႃႉ ၸမ်ႈၼႃႈ ပေႃး၊ ႁႂ်ႈပေႃး။ လ ၵႆၶိုၼ်း ယၵ်းၸမ်ႈ လႆႈ၊ ႁႂ်ႈပေႃးလႆႈ။ တ ဢေတၢင်ႇ မ ၽႅတ်ႈ တဵမ်၊ ႁႂ်ႈပေႃးလႆႈတဵမ်။ ၸ ၵၢင်ႇၵိင်ႇ ၸႂ်၊ ႁႂ်ႈပေႃးလႆႈတဵမ်ၸႂ်။ ၶေႃႈ 6 လႆႈလႆႈႁွင်ႉၵၢင်ႇၵိင်ႇၶႃႈၼေႃႈ။ ပေႃးဝႃႈပဵၼ် မၼ်းတေပဵၼ်ဢွၵ်ႇသွင်ၵမ်းၶႃႈၼေႃႈ။ တႄႇပေႃးဝႃႈပဵၼ်လိၵ်ႈတႆးၵဝ်ႇ ၵႂၢႆးတ ၵႂၢႆးၼိူဝ်ၼႆႉ မၼ်းပဵၼ်ဢွၵ်ႇသီႇၵမ်းၶႃႈၼေႃႈ။ မၼ်းတေငၢႆႈဢိတ်းၶႃႈ လိၵ်ႈတႆးမႂ်ႇၼႆႉၶႃႈၼေႃႈ။ ၽ ၵၢင်ႇၵိင်ႇ ၽႂ်၊ ၽ ၵၢင်ႇၵိင်ႇ ၽႂ်၊ ၽႂ်ၽႂ်။ ဢေသၵႃႉ ယၵ်းၸမ်ႈ ၵေႃႈ၊ ၽႂ်ၽႂ်ၵေႃႈ။ ၶ ၵၢင်ႇၵိင်ႇ ယၵ်းၸမ်ႈ ႁႂ်ႈ၊ ၽႂ်ၽႂ်ၵေႃႈၶႂ်ႈ။ ယ ဢေတၢင်ႇ မ ၽႅတ်ႈ ၸမ်ႈ ယဵမ်ႈ၊ ၽႂ်ၽႂ်ၵေႃႈၶႂ်ႈယဵမ်ႈ။ ဢေႃႈၶႃႈ ၶေႃႈ 1 ၼိုင်ႈၵမ်းၶႃႈၼေႃႈ။ ၸဵမ်ၸဝ်ႉလႃႈဝႆႉထႃႈ။ ၶေႃႈ 2 ၸူဝ်ႈၵႃႈၾႃႉပႆၵဵမ်။ ၶေႃႈ 3 ႁဝ်းတေသဵမ်မႆႉႁူဝ်ႉ။ ၶေႃႈ 4 ႁႃယိမ်ၾႃႉလႄႈသဵမ်။ ၶေႃႈ 5 ႁႂ်ႈပေႃးလႆႈတဵမ်ၸႂ်။ ၶေႃႈ 6 ၽႂ်ၽႂ်ၵေႃႈၶႂ်ႈ ၶ ၵၢင်ႇၵိင်ႇ ယၵ်းၸမ်ႈ ၶႂ်ႈ ၼႆၶႃႈၼေႃႈ။ ၽႂ်ၽႂ်ၵေႃႈၶႂ်ႈယဵမ်ႈ။ ၶေႃႈ 1 ၼိုင်ႈၵမ်းၶႃႈၼေႃႈ။ ၸဵမ်ၸဝ်ႉလႃႈဝႆႉထႃႈ။ ၸဵမ်ၸဝ်ႉလႃႈဝႆႉထႃႈ။ ၶေႃႈ 2 ၸူဝ်ႈၵႃႈၾႃႉပႆၵဵမ်။ ၸူဝ်ႈၵႃႈၾႃႉပႆၵဵမ်။ ၶေႃႈ 3 ႁဝ်းတေသဵမ်မႆႉႁူဝ်ႉ။ ႁဝ်းတေသဵမ်မႆႉႁူဝ်ႉ။ ၶေႃႈ 4 ႁႃယိမ်ၾႃႉလႄႈသဵမ်။ ႁႃယိမ်ၾႃႉလႄႈသဵမ်။ ၶေႃႈ 5 ႁႂ်ႈပေႃးလႆႈတဵမ်ၸႂ်။ ႁႂ်ႈပေႃးလႆႈတဵမ်ၸႂ် ၼႆၶႃႈၼေႃႈ။ ၶေႃႈ 6 ၽႂ်ၽႂ်ၵေႃႈၶႂ်ႈယဵမ်ႈ။ ၽႂ်ၽႂ်ၵေႃႈၶႂ်ႈယဵမ်ႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၽႂ်သွၵ်ႈႁႃ ဝီႇတီႇဢူဝ်ႇ ဢၼ်ၵုမ်ႇႁၼ်ၼႆၶႃႈၼေႃႈ သျႄးဝႆႉၼႂ်းၽဵတ်ႉ